ႁဝ်းမႃးတူၺ်းၸွမ်းၵၼ်ၶႃႈၼႃႈ။ ဢဝ်ၶဝ်ႈသဵၼ်ႈမႃး ယဝ်ႉၵေႃႈဢဝ်ၽႃႈၸုပ်ႉႁႂ်ႈမၼ်းႁႅင်ႈၼႆၶႃႈၼႃႈ။ ယဝ်ႉၵေႃႈသိတ်ႇဢီႈသင်ထႅင်ႈၵေႃႈဢမ်ႇႁူႉဝႃႈ ၼမ်ႉမၼ်းၼႃႇ ဢီႈသင်ၵေႃႈဢမ်ႇႁူႉ ႁဵတ်းႁႂ်ႈမၼ်းႁႅင်ႈ တိုၵ်ႉသိတ်ႇထႅင်ႈၶႃႈၼႃႈ။ ၼၼ်ႉၵေႃႈ ၼႃႈတေပဵၼ်ၼမ်ႉမၼ်း မၢၵ်ႇၶူဝ်ႇမီႇလႅင်ၼႆၶႃႈၼႃႈ။ မီႇလႅင်သွႆးသီးသီး ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ၼႃႈတေပဵၼ်မီႇႁေႃႇၶဝ်ၼၼ်ႉၼေႃႈ မီႇႁေႃႇၶူဝ်ႈဝႆႉယဝ်ႉၼႆၶႃႈၼႃႈ မႃးၶူဝ်ႈထႅင်ႈၶႃႈ။ ယဝ်ႉၵေႃႈ လၢႆးမေႃႈ ဢူဝ်းႁူဝ်း ၵႃႈမေႃႈၼႃႇ လၢႆးႁဵတ်းႁႂ်ႈမၼ်းယၢပ်ႇၼႆၼေႃႈ။ ယဝ်ႉၵေႃႈ မႃးသႂ်ႇထႅင်ႈမိူၼ်ၵဝ်ႇၵူၺ်းၶႃႈ။ သုတ်းယွတ်ႈ။ ယဝ်ႉၵေႃႈဢဝ်ထူဝ်ႇၽူးလိူင်ၶႃႈၼႃႇ ထူဝ်ႇၽူးၽိူၵ်ႇ ထူဝ်ႇၽူးလိူင် ယဝ်ႉၵေႃႈဢဝ်လၢဝ်မႃးတဵၵ်း တဵၵ်း တဵၵ်း မၼ်းတေႁဵတ်းႁၢင်ၶႃႈၼႃႇ မၼ်းတေႁဵတ်းႁၢင်မၼ်းၶႃႈယူႇ။ ယဝ်ႉၵေႃႈ ငတ်ႉဢွၵ်ႇမႃးၶႃႈၼႃႇ။ ထႅၵ်ႇ ဢူဝ်းႁူဝ်း မၼ်းမေႃလႄႈၼေႃႈ ႁဵတ်းႁႂ်ႈမၼ်းယၢပ်ႇၼႆႉ ႁဵတ်းမႃးထႅၵ်ႇ မၼ်းတေဢဝ်လၢဝ်မႃးတဵၵ်း ႁဵတ်းပိူဝ်ႈ လူဝ်ႇႁႂ်ႈမၼ်းမေႃၼႃႇ ၼၼ်ႉ ႁဵတ်းမႃးသွႆးသီးသီးၵူၺ်း။ လႆႈႁဵတ်းႁႂ်ႈမၼ်းယၢပ်ႇ မၼ်းမေႃတႄႉဝႃႈ။ ယဝ်ႉၵေႃႈ ၶူၼ်ႉၵႂႃႇၶူၼ်ႉမႃး ၶူၼ်ႉၵႂႃႇၶူၼ်ႉမႃး ၼၼ်ႉၶႃႈ ၶူၼ်ႉၵႂႃႇၶူၼ်ႉမႃး ႁႅင်ႈမူတ်းယဝ်ႉၶႃႈၼႃႇ တိုၵ်ႉၶူၼ်ႉၵႂႃႇၶူၼ်ႉမႃး ဢမ်ႇႁူႉတေသႂ်ႇယဝ်ႉၼႃႇ ၼႃႇ ဢီႈသင်ၵေႃႈၶႃႈၼႃႇ သဵၼ်ႈမၼ်း ၽတ်းၵေႃႈၽၢႆႇၽၢႆႇဝႃႈ ၶူဝ်ႈၵႂႃႇၶူဝ်ႈမႃး သဵၼ်ႈၵေႃႈဢဝ်မႃးၶူဝ်ႈၸွမ်းထႅင်ႈ ဢဝ်ၸေႈၼမ်ႉမႃးၶူဝ်ႈ ၶူၼ်ႉၵႂႃႇၶူၼ်ႉမႃး ၶူၼ်ႉၵႂႃႇၶူၼ်ႉမႃး ယဝ်ႉၵေႃႈဢဝ်ၼမ်ႉဢီႈသင်ၵေႃႈဢမ်ႇႁူႉၶႃႈၼႃႇ ၼမ်ႉသူမ်ႈမႃးလႄႈ သႂ်ႇႁႅင်းႁိင်ၵေႃႈဢမ်ႇႁူႉၶႃႈၼႃႇ ၶူဝ်ႈၵႂႃႇၶူဝ်ႈမႃး တၵ်းၼမ်ႉဢွၵ်ႇၶိုၼ်း ဢဝ်ၼမ်ႉသႂ်ႇ ဢဝ်တၵ်းၼမ်ႉဢွၵ်ႇ ဢလူၺ်း ႁူဝ်ၶႆႈၼႃႇၼႃႇ တူၺ်းၶလိပ်ႉၸိူင်ႉၼႆၵေႃႈ ၸႂ်လီပေႃးလမ် ၸႂ်လမ်ပေႃးလီ ၸိူင်ႉဝႃႈၶႃႈၼႃႇၼႆႉ။ ယဝ်ႉၵေႃႈ ဢီႈသင် ၼမ်ႉတၢၼ်ႇပိပ်ႉၶႃႈယူႇ ၼမ်ႉပႃ ၸေႃႉပဵၼ်ႁူး ဢူဝ်းႁူဝ်း တိုၵ်ႉဢဝ်မႃးတုင်း ႁႃႈလူဝ်ႇႁေး မၢင်ၵေႃႉတႄႉ တူၺ်းၶူၼ်ႁူဝ်ပေႃးႁွၵ်ႇၶႃႈၼႃႇ ၼႂ်းၵူၼ်းၽၢၵ်ႇၵေႃႈ ၶူၼ်ႁူဝ်ႁွၵ်ႇၵေႃႈၶႃႈၼႃႇ။ ယဝ်ႉၵေႃႈ ၶူၼ်ႉဢဝ်ၶူၼ်ႉမႃး ၶူၼ်ႉဢဝ်ၶူၼ်ႉမႃးၼၼ်ႉ မႃးၶူၼ်ႉလွၵ်းၵၼ်ၶိုၼ်းဢိတ်းၵေႃႈ ၶူၼ်ႉၵႂႃႇၶူၼ်ႉမႃး ၶူၼ်ႉၵႂႃႇၶူၼ်ႉမႃး ၶူၼ်ႉမႃးၶူၼ်ႉၵႂႃႇ ယဝ်ႉၵေႃႈ ဢဝ်ၶႆႇၵႆႇ တိုၵ်ႉလၢႆးမၼ်းၶႃႈၼႃႇ တူၺ်းလၢႆးမၼ်း ၵွင်မႃး ၵမ်းလိုၼ်းမႃးၵေႃႈသႂ်ႇ ဢူဝ်းႁူဝ်း မၼ်းမေႃၼႃႇ ႁဵတ်းႁႂ်ႈမၼ်းယၢပ်ႇၼႆႉၼႃႇ မေႃတႄႉ မိူင်းလႂ်ၵေႃႈဢမ်ႇႁူႉဝႃႈ ၶူၼ်ႉဢဝ်ၶူၼ်ႉမႃး ၶူၼ်ႉမႃးၶူၼ်ႉၵႂႃႇ ၼႆၶႃႈၼႃႇ ၼၼ်ႉ တိုၵ်ႉမီးထႅင်ႈယူႇဢၼ်ထႅမ် ဢလူဝ်း မႃးၵမ်းလိုၼ်း မွၼ်းၵေႃႈ မႃးသႂ်ႇၼႂ်းၵၢင်ႁိုဝ် မေႃၼႆ မီႇၵေႃႈ လၢႆးသႂ်ႇမီႇၶႃႈၼႃႇ ၼၼ်ႉ တိုၵ်ႉၽၼ်းၵႂႃႇၽၼ်းမႃး လီလီ ႁဵတ်းပေႉ ႁဵတ်းမိူၼ်ၸိူင်ႉၸိူၵ်ႈၶႃႈၼႃႇ မိူၼ်ၸိူင်ႉပိူၼ်ႈၽၼ်းၸိူၵ်ႈၼေႃႈ တူၺ်းမႃး ၼၼ်ႉ ၵမ်းလိုၼ်းမႃးၵေႃႈ ၵႅတ်ႇ မိူဝ်ႈႁဵတ်းပိူဝ်ႈ ၶၼ်ၸႂ်ၶၼ်ၶေႃးၼႃႇၼႃႇ တႄႉၵေႃႈ ၶဝ်ပိူၵ်ႇၵဵဝ်ႇၶလိပ်ႉၸိူင်ႉၼႆ ယႃႇလိုမ်းၵူတ်းတိတ်းတၢမ်းဝႆႉပႃးၶႃႈၼေႃႈ တေမီးပၼ်ၵူႈဝၼ်းၶႃႈ။ ယဝ်ႉၵေႃႈ ဢဝ်ၵုင်ႇမႃးသႂ်ႇ သႂ်ႇၵမ်းတူဝ်ၵေႃႈၼႃႇ ၵုင်ႇၵေႃႈ ဢလူဝ်း လွၵ်းလႆႈၼၼ်ႉ ၵမ်းလိုၼ်းမႃးၵေႃႈ ယၢင်ႇသႂ်ႇယၢင်ႇထႅင်ႈၵေႃႈ ဢမ်ႇႁူႉၶႃႈၼႃႇ ၶူဝ်ႈၵႂႃႇၶူဝ်ႈမႃး မိူၼ်ၸိူင်ႉ ၽတ်းထႆးၶႃႈယူႇၼေႃႈ ၼၼ်ႉၶႃႈ လွၵ်းလၢႆးမၼ်း ယဝ်ႉၶႃႈ ဝၼ်းၼၼ်ႉ လူဝ်ႇၵိၼ် တူၺ်း သႂ်ႇယၢင်ႇဢီႈၵေႃႈ ဢမ်ႇႁူႉ တွၼ်ႈတႃႇမၼ်းတေယဝ်ႉၼႆႉ ငၢႆႈငၢႆႈၶႃႈၼႃႇ ၸိၵ်းၸိၵ်းၸွၵ်းၸွၵ်း ၶူၼ်ႉၵႂႃႇၶူၼ်ႉမႃး ၼၼ်ႉၼေႃႈ သႂ်ႇလီလီ ႁဵတ်းလီလီ မၼ်းမေႃ မၼ်းႁဵတ်းႁႂ်ႈမၼ်းယၢပ်ႇၼႆၶႃႈၼေႃႈ။ ပိူၵ်ႇၵဵဝ်ႇၶလိပ်ႉၸိူင်ႉၼႆ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ၸွမ်းၶႃႈၼႃႇ။ ယႃႇလိုမ်းသျႄးပၼ်တႄႉၵေႃႈ ႁႂ်ႈပိုတ်ႇႁူဝ်ၵႂႃႇၸွမ်းၵၼ်ၽွင်ႈၶႃႈၼေႃႈ။ မႂ်ႇသုင်ၶႃႈ။